မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တုင်းမႅၼ်ႈယူႇ ၶိုၼ်းဝၼ်းထီႉ 16 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်လွင်ႈတၢင်းပၢင်တိုၵ်း ဢမေႇရိၵၢၼ်ႇလႄႈ ဢီႇရၢၼ်း ၶိုၼ်းမႃးသိုပ်ႇတေႃႇတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းၶဝ် ထႅင်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းဢမေႇရိၵၢၼ်ႇလႄႈ ဢီႇရၢၼ်းၼၼ်ႉ ၼပ်ႉဝၼ်းမၼ်းၼမ်မႃးၵေႃႈ ပၢင်တိုၵ်းၵေႃႈ ၼိုင်ႈၶႅၼ်းယႂ်ႇမႃး ပႆႇႁၼ်သဵၼ်ႈတၢင်းဝႃႈ တေၵိုတ်းလူင်းလႆႈၶႃႈၼေႃႈ။ ပၢင်တိုၵ်းဢၼ်ၼႆႉ မၼ်းၼႃႈလီသူၼ်ၸႂ်ဝႆႉတႄႉတႄႉၶႃႈၼေႃႈ။ ပၢင်တိုၵ်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ယွၼ်ႉပိူဝ်ႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ လၢတ်ႈဝႃႈ မိူင်းႁိမ်းႁွမ်း ဢၼ်ၸမ်ၵၼ်တင်းဢမေႇရိၵၢၼ်ႇၼႆႉ မိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင်ၼႆႉၶႃႈၼေႃႈ။ မၼ်းမိူၼ်တင်းဝႃႈ ပဵၼ်လင်ႁိူၼ်းၶွင်ဢမေႇရိၵၢၼ်ႇၼႆၼၼ်ႉၶႃႈၼေႃႈ။ ႁဝ်းတေလႆႈမႄး ၽဵဝ်ႈပတ်း လင်ႁိူၼ်းႁဝ်း ႁႂ်ႈမူတ်းသႂ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ဢဝ်မႃးတႅၵ်ႈ မိူၼ်ၸိူင်ႉၼင်ႇဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ တၢင်းသၢႆယူးရူပ်ႉၼႆႉ မၼ်းပဵၼ်ၼႃႈႁိူၼ်း လင်ႁိူၼ်းၶွင်ဢမေႇရိၵၢၼ်ႇ။ ယွၼ်ႉၼၼ်လႄႈ မိူင်းၸိူဝ်းၼႆႉသမ်ႉ ၶဝ်ၵေႃႈႁဵတ်းၵေႃႉၶႄႇ ၼင်ႇႁိုဝ်တေၸၢင်ႈၽဵဝ်ႈပတ်းလႆႈ ဝၢင်းႁိူၼ်းတူဝ်ၵဝ်ႇၼၼ်ႉၼႆႉ ဢမေႇရိၵၢၼ်ႇတေမႃးမႄးၶိုင်ပွင် တႃႇတေလႅၵ်ႈလၢႆႈလူၺ်ႈ ပိူင်ဢုပ်ႉပိူင်ႇၽွင်းငမ်း မိူၼ်ၸိူင်ႉၼင်ႇ ဢီႇရၢၼ်းၼၼ်ႉၶႃႈၼေႃႈ။ ၵေႃႈၼႆ ပၢင်တိုၵ်းၵၼ်ၼႆႉၼႆႉ သိုပ်ႇတိုၵ်းၵၼ်မႃး ဝၢႆးသေတူၵ်းလူင်းၵိုတ်းတိုၵ်း MOU ၵၼ်ၵႂႃႇ 60 ဝၼ်းၼႆႉ ၶိုၼ်းသိုပ်ႇပဵၼ်ပၢင်တိုၵ်းယႂ်ႇမႃးၼႆႉၵေႃႈ 4 ဝၼ်းမိူဝ်ႈၼႆႉယဝ်ႉၶႃႈၼေႃႈ။ ၼႂ်းၶၢဝ်းတၢင်း 4 ဝၼ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၵေႃႈ ဢဝ်ႁိူဝ်းၶဝ်ႈမႃး ပိၵ်ႉဢိုတ်းပႅတ်ႈ ပၢင်ႇလၢႆႇႁေႃးမုတ်ႉ ဢမ်ႇပၼ်ႁိူဝ်းဢီႇရၢၼ်းၼႆႉဢွၵ်ႇၵႂႃႇၼေႃႈ။ ပေႃးႁိူဝ်းဢီႇရၢၼ်းၼႆႉဢွၵ်ႇမႃးၵေႃႈ ဢမေႇရိၵၢၼ်ႇၼႆႉယိုဝ်းသႂ်ႇၵမ်းလဵဝ်။ ၵမ်းၼႆႉ ႁိူဝ်းတၢင်ႇမိူင်း ဢၼ်တေလတ်းၶဝ်ႈမႃးၼႂ်းၼႃႈၼမ်ႉပၢင်ႇလၢႆႇၼႆႉၵေႃႈ ပေႃးဝႃႈမၼ်းလတ်းၶဝ်ႈမႃး ဢမ်ႇလႆႈဢၶႂၢင်ႉဢီႇရၢၼ်း ဢီႇရၢၼ်းၵေႃႈယိုဝ်းသႂ်ႇ။ ပွင်ႇဝႃႈ ဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉၵေႃႈ မႃးပိၵ်ႉပႅတ်ႈပၢင်ႇလၢႆႇႁေႃးမုတ်ႉ။ ၵမ်းၼႆႉ ၸွမ်းႁိမ်းႁွမ်းပၢင်ႇလၢႆႇႁေႃးမုတ်ႉ ၵူႈတီႈတီႈၼႆႉ ဢမေႇရိၵၢၼ်ႇၵေႃႈ ၸႂ်ႉၶိူင်ႈမိၼ် ၸႂ်ႉထူဝ်ႇမႃႇႁွၵ်ႉ ၶိူင်ႈဢၼ်ပဵၼ်ၶီႇပၼႃးဝုတ်ႉ ထူဝ်ႇမႃႇႁွၵ်ႉၼႆႉ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈ ယဝ်ႉၵေႃႈ မၼ်းမေႃဝႄႈရေႇတႃႇၶႃႈၼေႃႈ။ မိူၼ်ၸိူင်ႉဝႃႈ မၼ်းမီးၶိူင်ႈပႂ်ႉၺွပ်း မိူၼ်ၸိူင်ႉၼင်ႇ ၶိူင်ႈႁႄႉၵင်ႈၼႂ်းၵၢင်ႁၢဝ်ၼၼ်ႉၶႃႈၼေႃႈ။ မၼ်းတေမေႃဝႄႈၼႂ်းၸွမ်းၶႃႈၼေႃႈ။ ဢၼ်ပဵၼ်ထူဝ်ႇမႃႇႁွၵ်ႉၼႆႉ တေဢမ်ႇမီးၶိူင်ႈႁႄႉၵင်ႈၼႂ်းၵၢင်ႁၢဝ်ၼၼ်ႉ ႁႄႉမၼ်းလႆႈ။ ယဝ်ႉၵေႃႈ သင်ဝႃႈမီးၽေးမႃးၼႆ မၼ်းတေပင်းၶပ်ႉႁႂ်ႈမၼ်းၶၢႆႉႁူဝ်မၼ်းလႆႈထႅင်ႈၼေႃႈ၊ မၼ်းၸင်ႇဝႃႈပိၼ်ႇႁူဝ်မၼ်းလႆႈထႅင်ႈ။ ဢၼ်ၼႆႉ ထူဝ်ႇမႃႇႁွၵ်ႉ ဢၼ်တီႈၶွင်ဢမေႇရိၵၢၼ်ႇၼႆႉၶႃႈၼေႃႈ၊ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈတီႈသုတ်း လိူဝ်သေဢမေႇရိၵၢၼ်ႇၵေႃႈ ပႆႇမီးၽႂ်မီး ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ၊ ဢၼ်ပဵၼ်ၶိူင်ႈလၢၵ်ႈၼၢၵ်ႈ ထူဝ်ႇမႃႇႁွၵ်ႉၼႆႉၶႃႈၼႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၸႂ်ႉထူဝ်ႇမႃႇႁွၵ်ႉၼႆႉၵေႃႈ ၸႂ်ႉၼမ်ႁႅင်းဝႆႉ၊ ယဝ်ႉၵေႃႈ ၸႂ်ႉၶီႇပၼႃးဝုတ်ႉ ၸႂ်ႉတရူၼ်း ၸႂ်ႉၶိူင်ႈမိၼ် ထုပ်ႉဢီႇရၢၼ်းၼႆႉ မိူဝ်ႈလဵဝ်ၼႆႉ ဢီႇရၢၼ်းၵေႃႈ ပႆႇယွမ်းၶႃႈၼေႃႈ၊ ပႆႇယွမ်း။ ဢမေႇရိၵၢၼ်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ လၢတ်ႈဝႃႈ တေပၼ်ၶၢဝ်းယၢမ်းထႅင်ႈ 5 ဝၼ်း။ ၼႂ်း 5 ဝၼ်းၼႆႉ ၼႅတ်ႈမႃး ၶိုၼ်ႈၼိူဝ်ၽိူၼ် ဢုပ်ႇဢူဝ်းၵၼ်။ ပေႃးဝႃႈၼႂ်း 5 ဝၼ်းၼႆႉမႃး မိူၼ်ၸိူင်ႉၼင်ႇ ႁူင်းၾႆးၾႃႉၼႆႉ ႁူင်းၼမ်ႉ ႁူင်းၼမ်ႉၼႆႉ ၼမ်ႉၵိၼ်ၼမ်ႉၸႂ်ႉၼႆႉၶႃႈၼေႃႈ၊ ႁူင်းၾႆးၾႃႉဝႃႈၸိူင်ႉၼႆ ဢမေႇရိၵၢၼ်ႇတေထုပ်ႉပႅတ်ႈၼႆ။ ပေႃးဝႃႈဢမေႇရိၵၢၼ်ႇထုပ်ႉတူဝ်ၼႆႉၼႆ ပွင်ႇဝႃႈ ဢီႇရၢၼ်းၼႆႉ ၼမ်ႉၵိၼ်ၵေႃႈတေဢမ်ႇမီး၊ ၵမ်းၼႆႉ ၾႆးၾႃႉၵေႃႈတေဢမ်ႇမီး၊ ၵမ်းၼႆႉ တေႁဵတ်းႁႂ်ႈၵူၼ်းမိူင်းဢီႇရၢၼ်းၼႆႉၵေႃႈ ထူပ်းတၢင်းယၢပ်ႇတႄႉတႄႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈလၢတ်ႈဝႃႈ ပေႃးဢမေႇရိၵၢၼ်ႇ မႃးယိုဝ်းသႂ်ႇ ၶူင်းသၢင်ႈၽလင်းငၢၼ်းၼေႃႈ မၼ်းၸင်ႇဝႃႈ ႁူင်းၾႆးၾႃႉဝႃႈသင်ဝႃႈၸိူင်ႉၼႆၼႆႉ ပေႃးဢမေႇရိၵၢၼ်ႇမႃးယိုဝ်းသႂ်ႇဢီႇရၢၼ်း ဢီႇရၢၼ်းၵေႃႈတေယႃႉလူႉလႅဝ်ပႅတ်ႈ တင်းတႃဝၼ်းဢွၵ်ႇၵၢင်ၼႆႉတင်းသဵင်ႈ ဢမ်ႇဝႃႈတေပဵၼ်ႁူင်းၼမ်ႉၵိၼ် ႁူင်းၼမ်ႉမၼ်း ႁူင်းၵႅတ်ႉ ၵူႈၸိူဝ်ႉၵူႈလွင်ႈၼႆႉ ဢီႇရၢၼ်းၵေႃႈတေယႃႉပႅတ်ႈမူတ်း တင်းတႃဝၼ်းဢွၵ်ႇၵၢင်ၼႆႉၶႃႈၼေႃႈ။ ပွင်ႇဝႃႈ တင်းသွင်ၽၢႆႇၼႆႉ ၽွမ်ႉတွၼ်ႈတႃႇတေယုၵ်ႉၸၼ်ႉၵၢၼ်သိုၵ်း ၶိုၼ်ႈမႃးထႅင်ႈ ႁၢဝ်ႈႁႅင်းဝႆႉၼႃႇ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇတႄႉၵေႃႈ သင်ၸိူဝ်ႉဝႃႈ ဢီႇရၢၼ်းၼႆႉ ဢမ်ႇယွမ်းၶဝ်ႈမႃးဢုပ်ႇဢူဝ်းၶိုၼ်း ဢမေႇရိၵၢၼ်ႇၵေႃႈ တေၸႂ်ႉႁႅင်းသိုၵ်း ၶဝ်ႈယိုတ်းၼႃႈလိၼ်ၼႃႇ။ ဢၼ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ပိုၼ်ၽၢဝ်ႇဝႆႉၸိူင်ႉၼၼ်ၶႃႈၼေႃႈ။ တေဢဝ်ႁႅင်းသိုၵ်း ၶဝ်ႈယိုတ်းၼႃႈလိၼ်ၼႆႉ မၢႆထိုင်ဝႃႈ တေဢွၼ်တၢင်းသုတ်းတႄႉၵေႃႈ တေယိုတ်းတီႈၵေႃႇၶၵ်ႉၶႃႈၼေႃႈ။ ပေႃးဝႃႈ ၶဝ်ၵေႃႈယိုတ်းတီႈၵေႃႇၶၵ်ႉၼႆၼႆႉ ပေႃးသိုၵ်းဢမေႇရိၵၢၼ်ႇၼႆႉ တၢႆၼမ် ဢမေႇရိၵၢၼ်ႇၵေႃႈ တေလႆႈၵွတ်ႇလၢင်ႉဢီႇရၢၼ်းထႅင်ႈ ႁၢဝ်ႈႁႅင်းတိုဝ်းလိူဝ်ၵဝ်ႇၼေႃႈ။ မိူၼ်ၸိူင်ႉဝႃႈ မိူင်းလူင်ၶွင်ၵုင်ႇထႄႇႁႃႇရၢၼ်း တင်းမူတ်းၼႆႉ ႁႂ်ႈပဵၼ်ပဝ်ႉမၢႆ တီႈဢမေႇရိၵၢၼ်ႇ တေၸႂ်ႉၶိူင်ႈမိၼ်ႁူဝ်ပၢၵ်ႇ ၼၼ်ႉၵေႃႈ လၢႆလၢႆပၢၵ်ႇ ၶဝ်ႈၵႂႃႇသိမ်းၼေႃႈ။ တူဝ်ႇၼႄႇ ထရမ်ႉၼႆႉ လၢတ်ႈဝႆႉၸိူင်ႉၼႆၶႃႈၼေႃႈ။ ပေႃးဝႃႈ ဢီႇရၢၼ်းၼႆႉ ဢမ်ႇယွမ်းၼႃႇ ၵေႃႈမိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ပႆႇမီးၼႅဝ်းတၢင်းဝႃႈ တေယွမ်းၶႃႈၼေႃႈ။ ဢီႇရၢၼ်းၵေႃႈ လၢတ်ႈဝႃႈ ႁဝ်းတေထုပ်ႉတၢင်းတႃဝၼ်းဢွၵ်ႇၵၢင်ၼႆႉ ႁႂ်ႈထိုင်တီႈသုတ်း။ မိူဝ်ႈလဵဝ်ၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ ဢၼ်ၺႃးၵိၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ဢူဝ်ႇမၢၼ်ႇၵေႃႈ ၺႃးၵိၼ်ၵႂႃႇ၊ ပႃႇရဵၼ်းလႄႈ ၶူႇဝဵတ်ႉၼႆႉ တေၺႃးၵိၼ်ၼမ်လိူဝ်ပိူၼ်ႈၶႃႈၼေႃႈ။ ယဝ်ႉၵေႃႈ တၢမ်းမႃးၵေႃႈ ၵႃႇတႃႇ ယဝ်ႉၵေႃႈ ၵျေႃႇတႅၼ်ႇ ယဝ်ႉၵေႃႈ UAE ယဝ်ႉၵေႃႈ သႃႇဢူႇ ၶဝ်ၸိူဝ်းၼႆႉၵေႃႈ ၺႃးၵိၼ်မူတ်းယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပႆႇၺႃးပိုၼ်ႉတီႈ ဢၼ်ပဵၼ်ၵူၼ်းမိူင်းၶဝ်ယူႇ မွၵ်ႈၵႃႈၼၼ်ႉၵူၺ်း။ မၼ်းၺႃး မိူၼ်ၸိူင်ႉၼင်ႇ မီးတပ်ႉသိုၵ်းဢမေႇရိၵၢၼ်ႇၼႆႉ ဢၼ်ၼၼ်ႉၵေႃႈ ၵႂၢင်ႈႁိူဝ်းမိၼ်ၼႆႉ ဢီႇရၢၼ်းၵေႃႈ တေယိုဝ်းသႂ်ႇလႆႈ။ ၸွင်ႇယွၼ်ႉပိူဝ်ႈ မိူင်းၸိူဝ်းၼႆႉ မၼ်းပဵၼ်မိူင်းတီႈ ပဵၼ်မိူင်းလဵၵ်ႉ ယဝ်ႉၵေႃႈ ပဵၼ်မိူင်းတီႈၸမ်ၵၼ်တင်း ဢီႇရၢၼ်းၶႃႈၼေႃႈ။ ႁဵတ်းသင်လႄႈ ဢီႇရၢၼ်းသမ်ႉ ၵႂႃႇႁတ်းယိုဝ်းသႂ်ႇ ဢိတ်ႇသရေးလႃႇၼႆ ယွၼ်ႉပိူဝ်ႈ မၼ်းမီးၶေႃႈတူၵ်းလူင်း ၵိုတ်းတိုၵ်းၵၼ်ယဝ်ႉ တင်းဢိတ်ႇသရေးလႄႈ တင်းဢီႇရၢၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဢီႇရၢၼ်းတေၶဝ်ႈမႃးယိုဝ်းသႂ်ႇဢိတ်ႇသရေး ဢိတ်ႇသရေးၵေႃႈလၢတ်ႈဝႃႈ ၽွမ်ႉတႃႇတေၶိုၼ်းတွပ်ႇၶိုၼ်းႁၢဝ်ႈႁႅင်း။ ပဵၼ်ၸမိၼ်ႇ ၼေႇတၼ်ႇယႃႇႁူႇၵေႃႈ ဢွၵ်ႇမႃးပိုၼ်ၽၢဝ်ႇမိူဝ်ႈဝႃးၶႃႈၼေႃႈ၊ ဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးဝႃႈဢီႇရၢၼ်းယိုဝ်းမႃးမိူဝ်ႈလႂ်ၵေႃႈ မိူဝ်ႈၼၼ်ႉ ဢီႇရၢၼ်းတေလႆႈႁူႉၼမ်ႉၸုပ်ႈမၼ်းမိူဝ်ႈၼၼ်ႉ။ ပဵၼ်ၸမိၼ်ႇ ၼေႇတၼ်ႇယႃႇႁူႇၼႆႉ လွၵ်ႇဝႆႉၼၼ်ႉၶႃႈၼေႃႈ။ မၼ်းတေဢမ်ႇလွၵ်ႇဝႆႉ ပဵၼ်ၸမိၼ်ႇ ၼေႇတၼ်ႇယႃႇႁူႇၼႆႉ မၼ်းၵေႃႈလၢတ်ႈတႄႉႁဵတ်းတႄႉၶႃႈ ၶိင်းၼႆႉၶႃႈၼေႃႈ။ ပရထႃးၼႃးထိပတီး ပရထႃးၼႃးထိပတီး ၸွမ်ၽွင်းလူင်ၶႃႈၼေႃႈ။ ၸွမ်ၽွင်းလူင် ပဵၼ်ၸမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းၶွင်ဢိတ်ႇသရေးၼႆႉၶႃႈၼေႃႈ။ တီႈၼႆႈၼႆႉ ပၢင်တိုၵ်းတီႈၼႆႈၼႆႉ မၼ်းၼႃႈလီသူၼ်ၸႂ်ၸိူင်ႉႁိုဝ်လႃႇၼႆ မၼ်းယူႇတီႈဝႃႈ ဢူၺ်းလီၶွင်ဢီႇရၢၼ်းၼၼ်ႉ ၸွင်ႇတေၶဝ်ႈမႃးၸွႆႈၼၼ်ႉၵူၺ်းၶႃႈၼေႃႈ။ ပေႃးဝႃႈ ဢူၺ်းလီဢီႇရၢၼ်းၶဝ်ႈမႃးၸွႆႈၵေႃႈ ပၢင်တိုၵ်းၼၼ်ႉတေလုၵ်ႉလၢမ်း။ ပေႃးဝႃႈ ဢူၺ်းလီၶွင်ဢီႇရၢၼ်းၼၼ်ႉ ဢမ်ႇၶဝ်ႈမႃးၸွႆႈၵေႃႈ တႃႇဢီႇရၢၼ်းၼၼ်ႉ တေပေႉဢမေႇရိၵၢၼ်ႇၼႆႉ မၼ်းမီးသဵၼ်ႈတၢင်းမၼ်းၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ဢီႇရၢၼ်းၼႆႉ မၼ်းပဵၼ်တပ်ႉသိုၵ်း တႃႇတေၵႅတ်ႇၶႄတူဝ် မၼ်းဢမ်ႇၸႂ်ႈတပ်ႉသိုၵ်း တွၼ်ႈတႃႇတေၵႂႃႇလုၵ်ႉလၢမ်းလႆႈထိုင်မိူင်းဢမေႇရိၵၢၼ်ႇ။ ၵူၺ်းၵႃႈ ၼမ်ႉၵတ်ႉၶွင်ဢီႇရၢၼ်းသမ်ႉ မီးဝႆႉတင်းၼမ်ၼေႃႈ။ မိူၼ်ၸိူင်ႉၼင်ႇ ၶီႇပၼႃးဝုတ်ႉၼႆႉ သင်ဝႃႈၸိူင်ႉၼႆႁႃႉ မၼ်းၵေႃႈၶိုတ်းၸၢတ်ႈငိုၼ်းၵၢပ်ႈဝႆႉၼင်ႇၵဝ်ႇၼေႃႈ။ မၼ်းၵေႃႈယိုဝ်းသႂ်ႇလႆႈ တၢင်းတႃဝၼ်းဢွၵ်ႇၵၢင်။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉႁႃႉ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ်ၼႆႉ ၶဝ်တေပႂ်ႉႁပ်ႉမိုဝ်းလၢႆၵူၺ်းႁႃႉ သင်ၸိူဝ်ႉဝႃႈ ဢီႇရၢၼ်းထုပ်ႉၶဝ်ၼႆ။ ပွၵ်ႈၵမ်းၼႆႉၼႆႉ လႅပ်ႈတေဢမ်ႇၸႂ်ႈပႂ်ႉႁပ်ႉမိုဝ်းလၢႆ မိူၼ်ၸိူင်ႉၼင်ႇ မိူဝ်ႈပွၵ်ႈၵမ်းဢွၼ်တၢင်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်းၼႆႉ ပေႃးဝႃႈဢမေႇရိၵၢၼ်ႇထုပ်ႉမၼ်းႁႅင်းႁႅင်းၼႆ မၼ်းၵေႃႈတေထုပ်ႉတၢင်းတႃဝၼ်းဢွၵ်ႇၵၢင်ႁႅင်းႁႅင်း။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းတေဢမ်ႇၸႂ်ႈလိူၵ်ႈပဝ်ႉမၢႆ တီႈၵၢၼ်သိုၵ်းၵူၺ်းယဝ်ႉၼေႃႈ။ ဢီႇရၢၼ်းၼႆႉ လၢတ်ႈဝႆႉဝႃႈ ဢမ်ႇဝႃႈတေပဵၼ်ႁူင်းၼမ်ႉၵိၼ်ၼေႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ၶဝ်ဢမ်ႇမီးၼမ်ႉႁူၺ်ႈၼမ်ႉႁွင်ႈ မိူၼ်ၸိူင်ႉၼင်ႇမိူင်းႁဝ်းၶႃႈၼေႃႈ။ ၶဝ်မီးၼမ်ႉပၢင်ႇလၢႆႇ ယဝ်ႉၵေႃႈ လူတ်ႇဢဝ်ၼမ်ႉပၢင်ႇလၢႆႇၼႆႉ ၶိုၼ်ႈမႃးႁဵတ်းၼမ်ႉၵိၼ် မႃးၸႅတ်ႈမႃးထွင်ၶႃႈၼေႃႈ။ ၶဝ်ဝႃႈလူင်းၵၼ်ႇၼေႃႈ မၼ်းၸင်ႇဝႃႈမီးႁူင်းၵၼ်ႇၼမ်ႉ ႁူင်းၸႅတ်ႈၼမ်ႉ မႃးၸႅတ်ႈႁႂ်ႈပဵၼ်ၼမ်ႉၸဵမ် ႁႂ်ႈပဵၼ်ၼမ်ႉၸၢင်ၼၼ်ႉၶႃႈၼေႃႈ ၼမ်ႉၵိၼ်ၼၼ်ႉၼႃႇၼေႃႈ။ ၵေႃႈၵမ်းၼႆႉ လိူဝ်ၼၼ်ႉၵေႃႈ ၼႂ်းႁူင်းလိုဝ်ႈသဝ်းၵူႈတီႈတီႈ တေယူႇၼႂ်းပဝ်ႉမၢႆ တီႈဢီႇရၢၼ်းတေယိုဝ်းသႂ်ႇ။ ပေႃးဝႃႈဢီႇရၢၼ်းယိုဝ်းသႂ်ႇႁူင်းလိုဝ်ႈသဝ်းၼႆႉ ၼႄႈၼွၼ်းၼေႃႈ မၼ်းတေၺႃးၵူၼ်းမိူင်းၼေႃႈ ၺႃးၵူၼ်းမိူင်း။ ပေႃးၺႃးၵူၼ်းမိူင်းမႃးၼႆ မိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင်ၸိူဝ်းၼႆႉၵေႃႈ ၶဝ်တေဢမ်ႇႁပ်ႉလႆႈဢႃႉၼေႃႈ။ ၶဝ်ၵေႃႈတေၶဝ်ႈမႃးႁူမ်ႈၵၼ် ၶဝ်ဝႃႈ ႁူမ်ႈၵိၼ်တူဝ်ႈၼေႃႈ ပိူၼ်ႈၵႂၢမ်းထႆးၶႃႈၼေႃႈ မႃးႁူမ်ႈၵၼ်ၼႆၵိၼ် မႃးႁူမ်ႈၵၼ်ၼႆမၢင်ဢီႇရၢၼ်း။ ပေႃးမႃးႁူမ်ႈၵၼ်ၼႆမၢင်ဢီႇရၢၼ်းၼႆ ၵမ်းၼႆႉ ၶိုၼ်ႈယူႇတီႈရတ်ႉသျႃး ၸွင်ႇတေႁတ်းသူင်ႇၶိူင်ႈမိၼ်မႃးတိုၵ်းၸွႆႈ။ ပေႃးဝႃႈရတ်ႉသျႃးသူင်ႇၶိူင်ႈမိၼ်မႃးတိုၵ်းၸွႆႈၵေႃႈ ပွင်ႇဝႃႈ ပၢင်တိုၵ်းၼႆႉၵေႃႈ တေလၢမ်းထိုင်ရတ်ႉသျႃးၼေႃႈ။ ပေႃးၶႄႇမႃးၸွႆႈၵေႃႈ တေလၢမ်းထိုင်ၶႄႇ။ ဢၼ်ၼၼ်ႉတႄႉၵေႃႈ ပႂ်ႉတူၺ်းပီႈယႂ်ႇသွင်ၵေႃႉၼႆႉ ၸွင်ႇတေႁတ်းၶဝ်ႈမႃးၸွႆႈဢီႇရၢၼ်းၼေႃႈ။ မိူဝ်ႈတၢင်းၼႆႉ မိူဝ်ႈႁႃးမၢတ်ႉၺႃးၵိၼ်ၼၼ်ႉတႄႉ ဢမ်ႇမီးၽႂ်ႁတ်းမႃးၸွႆႈ ယွၼ်ႉပိူဝ်ႈႁႃးမၢတ်ႉၼၼ်ႉ ဢမ်ႇၸႂ်ႈမိူင်းလွတ်ႈလႅဝ်းၵွၼ်းၶေႃၼေႃႈ မိူၼ်ၸိူင်ႉမိူင်းပႃႇလႅတ်ႉသတၢႆးၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပႃႇလႅတ်ႉသတၢႆးၺႃးၵိၼ်တဵမ်တဵမ်ၶႃႈၼေႃႈ။ ၵမ်းၼႆႉ ႁိတ်ႉပူႇလေႃႉ ႁိတ်ႉပူႇလေႃႉၼႆႉၵေႃႈ မိူဝ်ႈလဵဝ်ၼႆႉ တိုၵ်းၵၼ်တင်းဢိတ်ႇသရေး ႁၢဝ်ႈႁႅင်းယူႇ။ ဢိတ်ႇသရေးၼႆႉၵေႃႈ ထုပ်ႉႁိတ်ႉပူႇလေႃႉၼႆႉၵေႃႈ ၸမ်တေလူင်းပၢင်ႇလၢႆႇယဝ်ႉၶႃႈၼေႃႈ။ မၼ်းဢမ်ႇၶႂ်ႈၵိုတ်းလိူဝ်သင်ၵႃႈႁိုဝ်။ ဢိတ်ႇသရေးၼႆႉ ထုပ်ႉတဵမ်တီႈယဝ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈဢိတ်ႇသရေးၼႆႉ ထုပ်ႉတဵမ်တီႈယဝ်ႉၼႆ ႁိတ်ႉပူႇလေႃႉၵေႃႈ ဢမ်ႇမီးႁႅင်းသင် တႃႇတေၶိုၼ်းမႃးမၢင်ႇဢိတ်ႇသရေးလႆႈ ဢမ်ႇထိုင်မိူင်းဢိတ်ႇသရေးလႆႈၼၼ်ႉၶႃႈၼေႃႈ။ မၼ်းယိုဝ်းမႃးလႆႈၵေႃႈ မႃးထိုင်ၼႂ်းမိူင်းမၼ်းၶိုၼ်းၵေႃႈ ယွၼ်ႉပိူဝ်ႈဢိတ်ႇသရေးၼႆႉ ႁႅင်းသိုၵ်းၼႆႉ ထူဝ်းၶဝ်ႈၵႂႃႇၼႂ်းမိူင်းလေႇပႃႇၼွၼ်ႇၼေႃႈ။ ၵေႃႈဢိတ်ႇသရေးၼႆႉ ထုပ်ႉတၢင်းၼႆႉႁႅင်းႁႅင်း ၵမ်းၼႆႉ ႁႃးမၢတ်ႉၼႆႉ ထၢမ်ဝႃႈမၼ်းယဵၼ်ႁႃႉ မၼ်းၵေႃႈဢမ်ႇယဵၼ်ၶႃႈ။ ပေႃးဝႃႈမၼ်းယူႇယူႇ မႃးယိုဝ်းထွင်ႈထႅင်ႈ ထွင်ႈထႅင်ႈ ဢိတ်ႇသရေးၵေႃႈ ၵႂၢတ်ႇလၢင်ႉထႅင်ႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ပႂ်ႉတူၺ်းလၢႆၶႃႈၼေႃႈ၊ မၼ်းၵေႃႈ ၵႅတ်ႇၶႄတူဝ်မၼ်း ၸိူင်ႉႁိုဝ်ၼႆ တၢင်းၼိုင်ႈၼႆႉ ႁႃးမၢတ်ႉၼၼ်ႉ ပဵၼ်တူဝ်တႅၼ်းၶွင်ဢီႇရၢၼ်း၊ ၵမ်းၼႆႉ ႁိတ်ႉပူႇလေႃႉၵေႃႈ ပဵၼ်တူဝ်တႅၼ်းၶွင်ဢီႇရၢၼ်း၊ ၵမ်းၼႆႉ သႃႇဢူႇ ဢေႃႈ သႃႇဢူႇ ဢမ်ႇၸႂ်ႈ ႁူႇတီႇၼၼ်ႉၵေႃႈ ပဵၼ်တူဝ်တႅၼ်းဢီႇရၢၼ်း၊ ၵူၺ်းၵႃႈဝႃႈ ဢၼ်ပဵၼ်သႃႇဢူႇၼႆႉ ႁၢမ်ႈၵႂႃႇမၢင်ႇတၢင်းႁူႇတီႇၼေႃႈ မိူဝ်ႈလဵဝ်ၼႆႉၼေႃႈ၊ မၢင်ႇၸုမ်းႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမႅၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပၢင်တိုၵ်းၵၼ်ၼႆႉၼႆႉ ဢူၺ်းလီဢမေႇရိၵႃႇၼႆႉ ၼိုင်ႈ သႃႇဢူႇတီႇဢႃႇရေႇပီႇၶႃႈၼေႃႈ။ သႃႇဢူႇၼႆႉၵေႃႈ ပဵၼ်ဢူၺ်းလီဢမေႇရိၵၢၼ်ႇၼႃႇၼေႃႈ၊ ပဵၼ်မိူင်းတီႈဢမေႇရိၵၢၼ်ႇၵေႃႈ တင်ႈတပ်ႉသိုၵ်းဝႆႉ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ၶၢႆၶီႇပၼႃးဝုတ်ႉၼႆႉၶႃႈၼေႃႈ၊ ၶၢႆၶီႇပၼႃးဝုတ်ႉၼႆႉ ပၼ်ယၢင်ႇၼႆ ပၼ်သႃႇဢူႇၼေႃႈ။ ပေႃးဝႃႈ ၵႃႈၶၼ်ငိုၼ်းၵေႃႈ 2000 လၢၼ်ႉတေႃႇလႃႇၶႃႈၼေႃႈ၊ လၢၼ်ႉပွၼ်းမၼ်းၶႃႈၼေႃႈ။ သႃႇဢူႇၵေႃႈ သိုဝ်ႉၼေႃႈ၊ တူၵ်းလူင်းသိုဝ်ႉၼင်ႇ တူဝ်ႇၼႄႇထရမ်ႉဢႃႉ ဢၼ်ပဵၼ်ၸဝ်ႈၸၢႆးၶႃႈၼေႃႈ။ ၸဝ်ႈၸၢႆးၽူႈၼမ်းၶွင်သႃႇဢူႇၼႆႉၶႃႈၼေႃႈ တူၵ်းလူင်းသိုဝ်ႉ။ ၵမ်းၼႆႉ သႃႇဢူႇၼႆႉ တေထုပ်ႉ ဢၼ်ပဵၼ်ႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမႅၼ်ႇၶႃႈၼေႃႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈဢီႇရၢၼ်းလၢတ်ႈဝႃႈ ပေႃးဝႃႈဢမေႇရိၵၢၼ်ႇ ၶဝ်ႈမႃးတိုၵ်းဢီႇရၢၼ်းလႄႈ ပိၵ်ႉပၢႆးမၢၵ်ႈမီးဢီႇရၢၼ်းၼႆႉ ဢမ်ႇၸၢင်ႈဢဝ်ၵၢၼ်ၵႃႉၵၢၼ်ၶၢႆမၼ်းဢွၵ်ႇလႆႈၼၼ်ႉၼႆ ဢီႇရၢၼ်းၵေႃႈတေသင်ႇ မၼ်းပွင်ႇဝႃႈ ၶႄႇၼႆႉ ပိုတ်ႇပၢင်တိုၵ်းဢႃႈ၊ ပၢင်တိုၵ်းၼၼ်ႉ ၸင်ႇလၢမ်းမႃးထိုင်ၶႄႇၼေႃႈ။ မိူဝ်ႈလဵဝ်ၼႆႉ 14 မိူင်းၼႆႉ တေပႃးဢင်းၵိတ်ႉ တေပႃးၾရင်ႇသဵတ်ႈ တေပႃးယိူဝ်းရမၼ်း ပႃးဢေႃးသထရေးလီးယႃး ပႃးတင်းၵျႃႇပၢၼ်ႇၼေႃႈ။ ၼႂ်းဢႃႇသီႇယၢၼ်ႇၼေႃႈၶႃႈ ၼႆႉမၼ်းပႃးဝႆႉ ၽိလိပ်ႉပိၼ်းမိူင်းလဵဝ်။ တီႈလိူဝ်ၼၼ်ႉၵေႃႈ တေပဵၼ်တၢင်းသၢႆယူးရူပ်ႉၼေႃႈ။ ယဝ်ႉၵေႃႈ ပႃးတင်းၶိင်းၵလႃးၵၢင်ၶူၼ်ၼၼ်ႉၶႃႈၼေႃႈ ဢိၼ်းတီးယႃး ၼၼ်ႉၵေႃႈမႃး 14 မိူင်းၼေႃႈ မႃးယၢၼ်ဝႆႉၶႄႇၶႃႈ ဢဝ်ဝႆႉၶႃႈၼႃႇ။ ဢမေႇရိၵၢၼ်ႇၼႆႉ တေထုပ်ႉဢီႇရၢၼ်ႇတဵမ်တီႈဢႃႈၼေႃႈ၊ ရတ်ႉသျႃးထုပ်ႉယူႇၶရဵၼ်းတဵမ်တီႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ရတ်ႉသျႃးၼႆႉ ပဵၼ်ၶႃလူင်းမၼ်းၼေႃႈ။ ၸိူင်ႉႁိုဝ်လႃႇၼႆ ရတ်ႉသျႃးၼႆႉ တိုၵ်းယူႇၶရဵၼ်းတဵမ်တီႈၼႆသေတႃႉၵေႃႈ ယူႇၶရဵၼ်းၼႆႉ မၼ်းႁဵတ်းတရူၼ်းလႆႈၼမ်ႁႅင်းၼႃႇၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ လၢတ်ႈၶႆႇမေးၼႆႉ မိူဝ်ႈလဵဝ်ၼႆႉ ၼမ်ႉမၼ်းၸႂ်ႉၼႆႉ ဢမ်ႇမီးဢႃႈၼႃႇ။ ၼမ်ႉမၼ်းၼႆႉ လၢတ်ႈၶႆႇမေးၼႆႉ မိူဝ်ႈတႄႉတႄႉမၼ်းတႄႉ မၼ်းပဵၼ်ၶွင်ရတ်ႉသျႃး ပဵၼ်ၶွင်ယူႇၶရဵၼ်း ၵူၺ်းၵႃႈ ရတ်ႉသျႃးမႃးယိုတ်းၵႂႃႇ မိူဝ်ႈ 14 15 ပီပူၼ်ႉမႃးၶႃႈၼေႃႈ။ တီႈၼႆႈၼႆႉ ရတ်ႉသျႃးၵေႃႈယိုတ်းယဝ်ႉ။ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ ၶိုၼ်းၶဝ်ႈၵႂႃႇ ၵမ်းၼႆႉ တႃႇရတ်ႉသျႃးတေၶဝ်ႈမႃးယူႇတီႈလၢတ်ႈၶႆႇမေးၼႆႉ မၼ်းတေလႆႈၶၢမ်ႈၶူဝ်မႃးၵူၺ်းၼေႃႈ။ ၶူဝ်ၶွင်ဝႃႈ ၶူဝ်ၶိူတ်ႉၼၼ်ႉၼေႃႈ တေလႆႈၶၢမ်ႈၶူဝ်ၼႆႉမႃး။ ၼႆႉလႆႈ ယူႇၶရဵၼ်း ယၢမ်ႈယႃႉလၢႆပွၵ်ႈဢေႃႈၶႃႈ မၼ်းပႆႇလႅဝ်ၼေႃႈ။ ၵမ်းၼႆႉ မၼ်းမီးတၢင်းမႃး တႃႇတေမႃးၸွမ်းလိၼ်ၼႃႇ မၼ်းမီး မၼ်းတေလႆႈမႃးတၢင်းၵၢင်ႁၢဝ်လႄႈ မႃးၶၢမ်ႈ မႃးတၢင်းႁိူဝ်းၼၼ်ႉၶႃႈၼေႃႈ။ ပေႃးမႃးၸွမ်းလိၼ်ၵေႃႈ တေလႆႈမႃးၶိုၼ်ႈၼိူဝ်ၶူဝ်ၼၼ်ႉလႄႈၵေႃႈ ၸင်ႇလႆႈၶဝ်ႈၵႂႃႇထိုင်တီႈလၢတ်ႈၶႆႇမေး။ တီႈလၢတ်ႈၶႆႇမေးၼႆႉ မိူဝ်ႈလဵဝ်ၼႆႉ ပွင်ႇဝႃႈ ယူႇၶရဵၼ်းတတ်းၶၢတ်ႇယဝ်ႉၼေႃႈ။ ရတ်ႉသျႃးၼႆႉ ဢမ်ႇၸၢင်ႈမႃးၸွႆႈတႄႉတႄႉၼႃႇၶႃႈၼေႃႈ။ ယူႇၶရဵၼ်းၵေႃႈ ထၢမ်ဝႃႈ ႁႅင်းယူႇၶရဵၼ်းၼႆႉ ဢမ်ႇဢဝ်ႁႅင်းသိုၵ်းၼႆႉ ၶဝ်ႈၵႂႃႇယိုတ်းတီႈလၢတ်ႈၶႆႇမေးၼႆႉ တေဢမ်ႇပႆႇႁတ်းဢဝ်ႁႅင်းသိုၵ်းၵႂႃႇယိုတ်း ပေႃးၵႂႃႇယိုတ်းၼႆ တူဝ်ၵူဝ်ရတ်ႉသျႃးၼႆႉ ၶဝ်ႈမႃးမၢင်ထႅင်ႈၼေႃႈ။ မၢႆဝႃႈ ဢဝ်ၸႂ်ႉတရူၼ်းၼႆႉ မၢင်လဵၵ်ႉလဵၵ်ႉၼႃႇ ပေႃးဝႃႈ ႁိူဝ်းတၢင်ႇၼမ်ႉမၼ်းမႃးၼႆႉ မၢင်ပႅတ်ႈ ႁိူဝ်းတၢင်ႇၶိူင်ႈမိၼ် ႁိူဝ်းတၢင်ႇႁႅင်းၼႆႉ ၶဝ်ႁိူဝ်းတၢင်ႇ ၶဝ်ႈၼမ်ႉတၢင်းၵိၼ်ၼႆႉ ၵူႈၸိူဝ်ႉၵူႈလွင်ႈ ပေႃးဝႃႈတေၶဝ်ႈမႃးၸူးလၢတ်ႈၶႆႇမေးၼႆႉ ယူႇၶရဵၼ်းၼႆႉ မၢင်ပႅတ်ႈလႆႈ။ တႄႇဝႃႈ ရတ်ႉသျႃးၼႆႉၵေႃႈ မိူဝ်ႈလဵဝ်ၼႆႉ ထွႆၵေႃႈဢမ်ႇလႆႈၼႃႇ၊ ပေႃးထွႆၵေႃႈ သုမ်းပၢင်တိုၵ်း၊ ပေႃးၵႂႃႇတၢင်းၼႃႈၵေႃႈ တေလႆႈႁပ်ႉမိုဝ်းယူးရူပ်ႉ လႄႈ ယူႇၶရဵၼ်း ၵူၺ်းၵႃႈဝႃႈ ဢမ်ႇတေႃႇယူးရူပ်ႉၵမ်းသိုဝ်ႈၼေႃႈ၊ မၼ်းတေမႃးၺႃးယူႇၶရဵၼ်းၼႆႉ ယူးရူပ်ႉၼႆႉ ပဵၼ်ၵူၼ်းၸွႆႈတၢင်းလင်ၵူၺ်း။ ႁဵတ်းၼၼ်ၼႆႉ ဝႃႈမိူဝ်ႈလဵဝ်ၼႆႉ ရတ်ႉသျႃးၼႆႉ သင်ၸိူဝ်ႉဝႃႈ ဢီႇရၢၼ်းၼႆႉထုပ်ႉ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ ထုပ်ႉဢီႇရၢၼ်းတႄႉတႄႉ မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉဝႃႈၼႆႉ ရတ်ႉသျႃးၼႆႉ ဢမ်ႇထၢင်ႇတေၸၢင်ႈမႃးၸွႆႈ ဢမ်ႇထၢင်ႇတေၸၢင်ႈမႃးၸွႆႈယူႇၶရဵၼ်းၶႃႈၼေႃႈ၊ ဢမ်ႇထၢင်ႇတေၸၢင်ႈမႃးၸွႆႈဢီႇရၢၼ်းလႆႈၼေႃႈ။ ယွၼ်ႉမိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ မိူဝ်ႈလဵဝ်ၼႆႉ မၼ်းႁၼ်ဝႃႈ ႁဝ်းၼႆႉ ပဵၼ်မိူင်းယႂ်ႇၼေႃႈ၊ ၶဝ်မီးယူႇ 90 လၢၼ်ႉၼႃႇ မိူင်းၶဝ်ၶႃႈၼေႃႈ။ ၽႅၼ်ႇလိၼ်ၶဝ်ၵေႃႈ ၵႂၢင်ႈယႂ်ႇ။ ၶဝ်ၵေႃႈ ဢၼ်တေဝႃႈ ဢဝ်ၶၢဝ်းၸၼ်ၶၢဝ်းယၢမ်းၵႂႃႇႁိုင်ႁိုင် ႁႂ်ႈတေႃႇပေႃးထိုင်ပၢင်လိူၵ်ႈတင်ႈလႄႈ ႁႂ်ႈတူဝ်ႇၼႄႇထရမ်ႉ သုမ်းလူင်းၵႂႃႇ။ ဢၼ်ၼႆႉ သဵၼ်ႈတၢင်းလိူၵ်ႈ တီႈဢီႇရၢၼ်းတေပေႉဢမေႇရိၵၢၼ်ႇၶႃႈၼေႃႈ။ သဵၼ်ႈတၢင်းလိူၵ်ႈ ပေႉၸိူင်ႉလႂ် ပေႉႁႂ်ႈဢမေႇရိၵၢၼ်ႇၼႆႉ ထွႆဢွၵ်ႇၵႂႃႇၶိုၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈ ဢၼ်ပဵၼ်ပႃႇတီႇတီႇမူဝ်ႇၶရႅတ်ႉၼႆႉ တေဢမ်ႇၶႂ်ႈပိုတ်ႇပၢင်တိုၵ်း။ ၵမ်းၼႆႉ ပႃႇတီႇရီႇပပ်ႉလီႇၵၢၼ်ႇ ဢၼ်ပဵၼ်တူဝ်ႇၼႄႇထရမ်ႉ သမ်ႉၶႂ်ႈပိုတ်ႇပၢင်တိုၵ်း။ ယွၼ်ႉၼၼ်လႄႈ ၵမ်းၼႆႉ ပေႃးလိူၵ်ႈတင်ႈမႃးလႄႈ တူဝ်ႇၼႄႇထရမ်ႉ သုမ်းၼႆ ဢၼ်ၼႆႉ ပဝ်ႉမၢႆတၢင်းယိူင်းဢၢၼ်းၶွင်ဢီႇရၢၼ်းၼႆႉ မီးဢၼ်ၼႆႉၵေႃႈၼေႃႈ ဝႃႈ တေၸၼ်ၶၢဝ်းယၢမ်းပၢင်တိုၵ်းၵႂႃႇလႆႈႁိုင်ၵႃႈႁိုဝ် တေႃႇႁႂ်ႈတူဝ်ႇၼႄႇထရမ်ႉၼႆႉ ပေႃးတေသုမ်းပၢင်လိူၵ်ႈတင်ႈ။ ပေႃးတူဝ်ႇၼႄႇထရမ်ႉ သုမ်းပၢင်လိူၵ်ႈတင်ႈ မၼ်းတေလႅၵ်ႈပရထႃးၼႃးထိပတီႇမၼ်း။ ပေႃးလႅၵ်ႈပရထႃးၼႃးထိပတီႇမၼ်းၼႆ ဢီႇရၢၼ်းတေယွမ်းဢုပ်ႇဢူဝ်းမိူဝ်ႈၼၼ်ႉၼေႃႈ။ မၼ်းတေဢမ်ႇလႆႈၶၢႆၼႃႈၼႃႇၶႃႈၼေႃႈ။ ယွၼ်ႉပိူဝ်ႈလႄႈ ဢီႇရၢၼ်းၼႆႉ ဢုပ်ႇတူဝ်ႇၼႄႇထရမ်ႉၼႆႉ မၼ်းယွမ်းဢုပ်ႇလႆႈၼႃႇ။ ယွၼ်ႉပိူဝ်ႈတူဝ်ႇၼႄႇထရမ်ႉၼႆႉ ၶႃႈပႅတ်ႈၽူႈၼမ်းၶဝ်ၼႆႉ ၼမ်ႁႅင်းၼႃႇယဝ်ႉၼေႃႈ။ တင်းဢိတ်ႇသရေး တင်းပရထႃးၼႃးထိပတီႇ တူဝ်ႇၼႄႇထရမ်ႉ တင်းဢမေႇရိၵၢၼ်ႇလႄႈ ဢိတ်ႇသရေးၶႃႈၼေႃႈ။ ၶူဝ်းမႄႈမၢင်ၼႆႉ 70 80 ၵေႃႉၶႃႈ။ ဢၼ်ၼႆႉ မၢႆထိုင်ၽူႈၼမ်းၼႆႉၶႃႈၼေႃႈ။ ပေႃးၼပ်ႉပဵၼ်သိုၵ်းၶဝ်ၼႆႉ ဢမ်ႇႁူႉဝႃႈ တၢႆၵႂႃႇလၢႆႁဵင်ၼႆ ဢမ်ႇႁူႉၶႃႈၼေႃႈ။ ဢၼ်ပဵၼ်ၽူႈၼမ်းၼႆႉ လႆႈဝႃႈ 70 80 ၵေႃႉ။ ၵမ်းၼႆႉ ဢၢႆႈထႅင်ႈၵေႃႉၼႆႉ မိူဝ်ႈပရထႃးၼႃးထိပတီႇ တူဝ်ႇၼႄႇထရမ်ႉ ၶိုၼ်ႈမႃးပွၵ်ႈထီႉၼိုင်ႈၼၼ်ႉ မၼ်းၵေႃႈမႃးမၢင်ႇပႅတ်ႈ သူႇလမၼီႇၼေႃႈ။ သူႇလမၼီႇၼႆႉ ဢမ်ႇၸႂ်ႈၶိူဝ်းၸဝ်ႈၽြႃးၶဝ်ၼေႃႈ။ သူႇလမၼီႇၼႆႉ မၼ်းပဵၼ်ၸိုဝ်ႈၶွင်ၽူႈၼမ်းတပ်ႉသိုၵ်းၶွင်ဢီႇရၢၼ်း တီႈၶဝ်ဝႆႉဝၢင်းၸႂ်တီႈသုတ်း။ မိူဝ်ႈၼၼ်ႉၵေႃႈ တူဝ်ႇၼႄႇထရမ်ႉၼႆႉ သင်ႇမႃးၵဵပ်းပႅတ်ႈၼေႃႈ။ ဢၼ်ၼၼ်ႉၼႆႉ ဢဝ်တရူၼ်းပီႇသိပ်းၶႃႈၼေႃႈ၊ ၶဝ်ဝႃႈတရူၼ်းၶႃႈတူဝ်တၢႆၼၼ်ႉၶႃႈၼေႃႈ၊ မႃးယိုဝ်းသႂ်ႇမၼ်းၼႆႉၵေႃႈ တၢႆၵႂႃႇတီႈၼၼ်ႈ။ မိူဝ်ႈၼၼ်ႉၼႃႇ ဢီႇရၢၼ်းၼႆႉ လူတ်းၸွမ်ပိဝ်ၶဝ်လူင်းၶိုင်ႈသဝ် ယဝ်ႉၵေႃႈ ဢဝ်ၸွမ်ပိဝ်လႅင်ၶဝ်ၼႆႉ ၶိုၼ်ႈတႅၼ်းတင်းမိူင်းၶႃႈၼေႃႈ ဝႃႈၽွမ်ႉတႃႇတေပုတ်းၶၢတ်ႇတေႃႇဢမေႇရိၵၢၼ်ႇၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ၶဝ်ၵေႃႈဢမ်ႇႁတ်းတိုၵ်းၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ယဝ်ႉၵႂႃႇၼႃႇ တူဝ်ႇၼႄႇထရမ်ႉၵေႃႈ ၶႃႈပႅတ်ႈသူႇလမၼီႇၼေႃႈ။ ဢၼ်ၼၼ်ႉပဵၼ်တီႈဢၼ်ဢီႇရၢၼ်းၼႆႉ ၸဵပ်းၸႂ်မႃး။ ၵမ်းၼႆႉ မႃးယိုဝ်းပႅတ်ႈပေႃႈၶွင် ဢႃႇယႃႇတူဝ်ႇလႃႇ ၶမႃႇၼီႇၼႆႉ ပဵၼ်ၽူႈၼမ်းသုင်သုတ်း ၼႂ်းသႃႇသၼႃႇၶွင်ဢီႇရၢၼ်းၶဝ်ၼေႃႈ။ ပေႃးဝႃႈသိုဝ်ႈသိုဝ်ႈၵေႃႈ ပဵၼ်မုၼ်ၸဝ်ႈ ဢၼ်ၼင်ႈၵျွင်း ၸိုဝ်ႈသဵင်ယႂ်ႇၼေႃႈ ဝႃႇတေႃႇယႂ်ႇ ပဵၼ်ၵူၼ်းၵေႃႉပိုၼ်ၽႄႈသႃႇသၼႃႇၶဝ်ၼၼ်ႉၶႃႈၼေႃႈ။ ဢႃႇယႃႇတူဝ်ႇလႃႇၼႆႉ တင်းၵၢၼ်မိူင်း တင်းၵၢၼ်ပၢႆးမၢၵ်ႈမီး တင်းၵၢၼ်သႃႇသၼႃႇ မၼ်းၵုမ်းၵမ်မူတ်းၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးဝႃႈ ႁဝ်းႁူႉတီႈမၼ်းၼႃႇ သူင်ႇသၢႆၶၢဝ်ႇၼႆႉ ၵႂႃႇၸူးဢမေႇရိၵၢၼ်ႇ။ ပေႃးဢမေႇရိၵၢၼ်ႇဝႃႈ ႁၼ်လီတႃႇတေၶဝ်ႈမၢင်ႇဢၼ်ၼႆႉၵေႃႈ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ ၶဝ်ႈၵႂႃႇမၢင်ႇၵမ်းသိုဝ်ႈၼေႃႈ။ ပေႃးမၢင်ႇၵေႃႈ တၢႆၵေႃႉတၢႆၵွင်ၼႆၵေႃႈ တႅင်ႈပုတ်ႇ တႅင်ႈဢိတ်ႇတႅင်ႈပုၼ်ႈၼၼ်ႉၼေႃႈ ၶဝ်ဝႃႈ တူၵ်းတဵင်ႈႁႆႈၶေႃးႁႆႈၵေႃႈ ၵႂၢႆႇၵႂႃႇတီႈၼၼ်ႈၶႃႈၼေႃႈ။ တင်းလုၵ်ႈတင်းမေး တင်းလုၵ်ႈတင်းမေးၼေႃႈ တၢႆၵႂႃႇၼႂ်းၼၼ်ႉမူတ်းဢႃႈၼႃႇ။ တင်းလုၵ်ႈ လုၵ်ႈၸၢႆးၵေႃႈ တၢႆၵႂႃႇၽွင်ႈၶႃႈၼေႃႈ။ လုၵ်ႈၸၢႆးမီးလၢႆၵေႃႉၶႃႈၼေႃႈ။ ဢၼ်ဢယႃႇတလေႃႇၼႆႉ ဢၼ်ပဵၼ်မူၼ်ႈၸႃႇတပႃႇၼႆႉ ပဵၼ်လုၵ်ႈၸၢႆးၵေႃႉမၢႆသွင်မၼ်းၼႃႇ။ ဢၼ်ၼၼ်ႉ ၶိင်းၼႆႉ ပႆႇတၢႆၵေႃႈ မၢတ်ႇၸဵပ်းႁၢဝ်ႈႁႅင်း တေႃႇထိုင်မိူဝ်ႈၼႆႉ ပႆႇမီးပႆႇႁၼ်ၼႃႈမၼ်းၶႃႈၼေႃႈ။ ဢၼ်ပဵၼ်လုၵ်ႈၸၢႆးလူင်ၼႆႉသေ ပဵၼ်လုၵ်ႈၸၢႆးလူင်မၼ်းၵေႃႈ ၵိုတ်းယူႇ။ ဢၼ်ၼၼ်ႉတႄႉ ပႆႇမီး ဢမ်ႇမီးဢႃႇၼႃႇတၢင်းၵၢၼ်မိူင်းသင်ၶႃႈၼေႃႈ။ မၼ်းၵေႃႈဢွၵ်ႇမႃးမိူဝ်ႈဝၼ်း